ယင်းသွၼ်ႁွင်ႉသူ ၵေႃႈလဵဝ်ၼိပ်ႉပၢၼ်ႇယဝ်ႉ ဢႃၼၼ်ႇတႃႇဢိူၺ်း။ သင်ႇၶႃႇရတြႃးၼႆႉ မၼ်းဢမ်ႇၵိုမ်း မၼ်းပဵၼ်လူႉပဵၼ်လူႉ တႃႇသေယဝ်ႉ။ ဢပ်ႉပမႃႇတေၼ သမ်ႇပတေႇထ သူၵဝ်ႁဝ်းဝႃႈ သူတင်းလၢႆ ယႃႇပေလိုမ်းႁၢင်ႈလိုမ်းတူဝ် ဢွၼ်ၵၼ်ၵျၢင်ႉၵမ်တြႃး ဢွၼ်ၵၼ်ႁဵတ်းၵၢၼ်လီၵၢၼ်မျၢတ်ႈ သတိပထၢၼ်ႇသီႇပႃး သူတေႁွတ်ႈၼိပ်ႉပၢၼ်ႇမိူၼ်ၵဝ်ယူႇ။ ၶိုၼ်းၼႆႁႃၼႃႈသူထႅင်ႈၼႆၵေႃႈ ၵမ်းသင်ႇလိုၼ်းသုတ်းပုတ်းၶၢတ်ႇၼၼ်ႉ ၽြႃးၼႆႉ ၸမ်လႆႈလၢတ်ႈၵႂၢမ်းမၢင်ထႅင်ႈ ပၼ်ဢမူၺ်ႇမႃး သိုပ်ႇသႃႇသၼႃႇ ပီယၢဝ်းၶၢဝ်းႁိုင် မႃးထိုင်ဝၼ်းမိူဝ်ႈၼႆႉၼႆႉ ႁဝ်းႁႃးသြႃႇတၵႃႇ လူဝ်ႇယုမ်ႇယမ် ၵႂၢမ်းသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈ ဢွၼ်ၵၼ်ၵျၢင်ႉၵမ်ၸွမ်း ပတိပတ်ႉၸွမ်း ယဝ်ႉၵေႃႈ ၵၢၼ်ၼႃႈၵၢၼ်ၵမ်ႇမထၢၼ်း ဢၼ်ၽႃႇဝၼႃႇ သမထ လႄႈ ဝိပတ်ႉသၼႃႇၼႆႉ ပဵၼ်တိုၼ်း ၵိုၵ်းၵပ်းၸပ်းၵၼ်ၼႃႇ။ ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိၵေႃႈလီ ဢၼ်တေၵျၢင်ႉၵမ်ၸွမ်း သတိပထၢၼ်ႇသီႇပႃး ၵႃႇယ ဝေႇတၼႃႇ ၸိတ်ႉတ ထမ်ႇမၼႆႉၵေႃႈ ႁဝ်းလူဝ်ႇၵျၢင်ႉၵမ်ၸွမ်း။ ယဝ်ႉသမ်ႉ လူဝ်ႇတူၺ်းဝိပတ်ႉသၼႃႇ တူၺ်းၼိူဝ်ရုပ်ႈၼၢမ်ႇသွင်ပႃး ပဵၼ်ပဵၼ်လူႉလူႉ တူဝ်ႁဝ်းၵေႃႈဢမ်ႇမၼ်ႈၵိုမ်း ၸႂ်ၵေႃႈဢမ်ႇမၼ်ႈၵိုမ်း လႅၵ်ႈလၢႆႈၶႂ်ႈပိူင်ႈ ၸဵၼ်ႇၸႃႇမဵဝ်းၼိုင်ႈ သမ်ႉၸဵၼ်ႇၸႃႇမဵဝ်းၼိုင်ႈ လႆႈမဵဝ်းၼိုင်ႈ ယဝ်ႉသမ်ႉၶႂ်ႈလႆႈမဵဝ်းၼိုင်ႈ။ လေႃးၽ တိုၵ်ႉမီးတီႈတိုၵ်းၸႂ်ႁဝ်းၼႆႉ ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸႂ်မၢၼ်ႇမႃႇၼ ၸႂ်တိတ်ႉထိ ၸႂ်မိူၵ်ႈၸႂ်လိူင်ႈ မၼ်းတိုၵ်ႉမီးယူႇၼႂ်းၸႂ်တႃႇသေႇ။ ပေႃးတေၸွမ်းၼင်ႇဢလူဝ်ႇၸႂ်ႁဝ်းၼႆႉ မၼ်းၶႂ်ႈလႆလွင်ႈတၢင်းတႂ်ႈတိၵ်းတိၵ်း မၼ်းၶႂ်ႈၶိုၼ်ႈၼိူဝ် လူဝ်ႇၶတ်းၸႂ်ၵူၼ်းႁဝ်း။ ပေႃးဢမ်ႇၶတ်းၸႂ် ဢမ်ႇၽၢႆးႁိူဝ်း ဢမ်ႇၶတ်းႁိူဝ်းၽၢႆးႁိူဝ်းၼႆႉ မၼ်းၶိုၼ်ႈၽင်ႇၶူင်း မၼ်းတေၶိုၼ်ႈၼိူဝ်ၼမ်ႉၶူင်းၼႆႉ မႆႈထိုင်မူၺ်ႇတေႃႇႁူဝ်လိုင်းလႆႈႁိုဝ်။ ပွႆႇမၼ်းလွင်ႈလႆတိၵ်းတိၵ်း တမ်မႃးႁိၼ်မႃးၽႃ ႁိူဝ်းႁႃးၸူမ်ပႅတ်ႈလၢႆဢႃႈ။ ဢႃႇယုဢသၢၵ်ႈႁဝ်းၵေႃႈ ၸိူင်ႉၼၼ်ယဝ်ႉ။ ပေႃးဢမ်ႇၶတ်းၸႂ် ဢမ်ႇၵျၢင်ႉၵမ် ပေႃးဢမ်ႇႁိမ်ၶၢဝ်းယၢမ်း ႁိမ်ၵိၼ် ႁိမ်လူႇ ႁိမ်တၢၼ်းၼႆႉ မၼ်းဢမ်ႇလႆႈဢႃႈ။ လူဝ်ႇႁဵတ်းတိၵ်းတိၵ်း ၵၢၼ်တႃႇၼ သီႇလ ၽႃႇဝၼႃႇ ၵၢၼ်ၵျၢင်ႉၵမ်တြႃး တူၺ်းၼိူဝ်ရုပ်ႈၼၢမ်ႇ ဢႃႇယတၼထၢတ်ႈ ပတိၸ်ႉၸသမုပ်ႉပၢတ်ႈတြႃး ၽြႃးပဵၼ်ၸဝ်ႈသင်ႇသွၼ်ဝႆႉ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ လွၼ်ႉလွၼ်ႉ။ လွင်ႈၵိူတ်ႇၵေႃႈသွၼ်ႁဝ်း လွင်ႈထဝ်ႈၵေႃႈသွၼ်ႁဝ်း လွင်ႈၸဵပ်းၵေႃႈသွၼ်ႁဝ်း လွင်ႈတၢႆၵေႃႈသွၼ်ႁဝ်း။ ပေႃးတၢႆၵေႃႈယဝ်ႉ လႆႈသင်မိူဝ်း ငိုၼ်းၵေႃႈဢမ်ႇပႃးၸွမ်း ၶဵဝ်ႈသႅင် ဢုၸ်ႉၸႃႇယတၼႃႇ ဢမ်ႇပႃးၸွမ်း မီးသင်မိူဝ်း လႆႈၽႃႈႁူမ်ႇယွၵ်း လႆႈၽႃႈႁူမ်ႇလႅင် ၸိူဝ်းၼႆႉၵူၺ်း တႆတူႇတႆၼဝ်ႈ မႅင်းမူၼ်းတွမ်တႃႁႃး မဵၼ်တူႇမဵၼ်သႃး ပေႃးပဵၼ်ၼွၼ်းယဝ်ႉယဝ်ႉ ပိူဝ်ႈၵႂႃႇပႅတ်ႈၼႂ်းပၢင်ၵၢင်ပႃႇႁဵဝ်ႈ ဢၼ်ၼၼ်ႉလီၵူဝ်ႁိုဝ်။ တၢႆပႅတ်ႈလၢႆလၢႆဢႃႈ ငိုၼ်းၶမ်းၶဵဝ်ႈသႅင် ဢုၸ်ႉၸႃႇယတၼႃႇ တိုၵ်ႉႁႆႈလွၵ်းၼႃး ပႅတ်ႈဝႆႉတၢင်းလင်ၼႆႉ ပိူၼ်ႈႁိမ်ၵၼ်ၵူၺ်း။ ပေႃးမေႃလူႇမေႃတၢၼ်း ၽၢၵ်ႇၽင်ဝႆႉၼႂ်းသႃႇသၼႃႇ ၽၢၵ်ႇၽင်ဝႆႉ လူႇတၢၼ်း ႁဵတ်းၵၢၼ်လီၵၢၼ်မျၢတ်ႈ ၸိူင်ႉၼၼ် လူဝ်ႇႁၵ်ႉတူဝ်ႁၵ်ႉၸႂ် ၸဝ်ႈၵဝ်ႇမၼ်း ၵျၢင်ႉၵမ် ဢၼ်ၽြႃးပဵၼ်ၸဝ်ႈသင်ႇသွၼ်ဝႆႉ ပေႃးထိပၵ်ႉၶိယတြႃး 37 ပႃး ၼေႃႈ ႁေႃးမိူဝ်ႈဝႃးၼႆႉ ယႃႇပေလိုမ်း သတိပထၢၼ်ႇသီႇပႃး သမပထၢၼ်ႇသီႇပႃး ဢိထိပတိသီႇပႃး ဢိၼ်ႇတရေႇႁႃႈပႃး ပူႇႁႃႈပႃး ပေႃးသင်ႇၵၸဵတ်းပႃး မၵ်ႉၵင်ႇပႅတ်ႇပႃး ႁူပ်ႉၸုမႃးပဵၼ်သတိၶေႃႈလဵဝ်ၼၼ်ႉၵေႃႈ ပေႃးမီးႁိူဝ်းၶမ်း 37 လမ်းၼႆႉ ၶဝ်ႈသူႇၼိပ်ႉပၢၼ်ႇ မီးသင်ၵေႃႈ မီးႁိူဝ်းၶမ်းသတိၶေႃႈလဵဝ် တူဝ်လဵဝ်ၼႆႉၵေႃႈ တေလႆႈႁွတ်ႈၼိပ်ႉပၢၼ်ႇ။ ၸိူင်ႉၼၼ် ႁဝ်းၸဝ်ႈလႆႈလၢတ်ႈလႆႈႁေႃးလႆႈပျေႃး တေႇသၼႃႇပၼ် ဢေႃးဝႃႇတၵႃႇထႃႇ ပွတ်းတွၼ်ႈဢွၼ်ႇၵၼ်ၼႆႉၼိုင်ႈ ယွၼ်းသင်ႇသေဢမ်းလႃးသူ လုၵ်ႈယိင်းလုၵ်ႈၸၢႆး ၵူၼ်းထဝ်ႈၵူၼ်းၵႄႇ ၼုမ်ႇႁၢႆးၸၢႆးယိင်း ၵူၼ်းထဝ်ႈၵူၼ်းၵႄႇ သၢမ်ပၢၼ်ၸဵတ်းသႅၼ်း ၵူႈၵေႃႉၵူႈၵူၼ်း လႆႈမႃးလူႇမႃးတၢၼ်း မႃးဝၢၼ်ႈမႃးဝႆႈ ႁဵတ်းၵၢၼ်လီၵၢၼ်မျၢတ်ႈ မႃးႁပ်ႉမႃးႁွင်း ႁဝ်းဢွၵ်ႇဝႃႇဢွၵ်ႇသႃ မိူဝ်ႈတၼ်းဝၼ်းမိူဝ်ႈၼႆႉၼႆၵေႃႈ ႁႂ်ႈသူပဵၼ်ၵူၼ်းဝႃႈငၢႆႈထွမ်ႇၵႂၢမ်း ယႃႇပေလိူဝ်ၵႂၢမ်းၽြႃးပဵၼ်ၸဝ်ႈ။ ပေႃးလိူဝ်ၵႂၢမ်းၽြႃးပဵၼ်ၸဝ်ႈၼႆ ၼိပ်ႉပၢၼ်ႇမၼ်းဢမ်ႇႁွတ်ႈလႆႈ။ ငိူင်ႉဝႄႈၵၢၼ်ပၢပ်ႇမိူၵ်ႈ လိူၵ်ႈႁဵတ်းၵၢၼ်လီလီ သီမၼေႃးႁူဝ်ၸႂ် ႁႂ်ႈၸိုၼ်ႈၸၢင်ႇ ၸႂ်ႁဝ်းၼႆႉ လမ်ႇလွင်ႈသေပိူၼ်ႈ မၼ်းဝႆးၼေႃႈ။ ၵႂႃႇငရၢႆးၵေႃႈဝႆး ၵႂႃႇမိူင်းၽီမိူင်းသၢင်ၵေႃႈဝႆး ၵႂႃႇပဵၼ်မႃပဵၼ်မႅင်းၵေႃႈဝႆး ၸႂ်ႁဝ်းၼႆႉ လမ်ႇလွင်ႈသေပိူၼ်ႈ ထိင်းၸႂ် ႁၵ်ႉသႃၸႂ်လီလီ ၸမ်ဝၼ်းတၢႆမႃးယဝ်ႉၼႆ ယႃႇပေၸႂ်ၸပ်းလုၵ်ႈၸပ်းမေး ၸပ်းႁိူၼ်းၸပ်းယေး ငိုၼ်းၶမ်းၶူဝ်းၶွင် တိုၵ်ႉႁႆႈလူင်းၼႃး ဢၼ်ၼႆႉၶွင်ၵဝ် ဢၼ်ၼႆႉၶွင်မႂ်း ယႃႇပေမႅင်ႇ ယႃႇပေၽႄ။ ပေႃးတၢႆယဝ်ႉ ၶဝ်တေမႅင်ႇၵၼ်ၵူၺ်း ပဵၼ်ၼၼ်ပဵၼ်ၼႆ ယႃႇပေၵႂႃႇမႆႈၸႂ်သင်။ တူၺ်းတီႈလူမ်းၶဝ်ႈ တူၺ်းလူမ်းဢွၵ်ႇ ပေႃးႁိူဝ်ႉယဝ်ႉ ပေႃးၸဵပ်း ပေႃးၸဵပ်းယဝ်ႉ ပေႃးသႅပ်ႇ ပေႃးသႅပ်ႇယဝ်ႉ ပေႃးၵႅၼ်ႇ ပေႃးၵႅၼ်ႇယဝ်ႉ တေႃႇၸႂ်ပေႃးၶၢတ်ႇ ပေႃးၸႂ်ၶၢတ်ႇၼႆ ဢမ်ႇမၢတ်ႈသတိလီလီငၢမ်းငၢမ်းၼႆႉ ပီႈသမ်ႉဝႃႈ ဢမ်ႇႁွတ်ႈၼိပ်ႉပၢၼ်ႇၵေႃႈ လႆႈထိုင် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ ၼၼ်ႉၵေႃႈ လႆႈသတိတြႃးၼႆႉၵေႃႈ တၢႆ ၸႂ်ၶၢတ်ႇၼႂ်းမိူင်းၵူၼ်းၼႆႉ မိူဝ်းၵိူတ်ႇၼႂ်းမိူင်းၽီမိူင်းသၢင်ၵမ်းလဵဝ် လႆႈႁွတ်ႈထိုင်လီၵမ်းလဵဝ် ဢမ်ႇလႆႈၵႂႃႇတူင်ႉငရၢႆးဝႃႈ ထိင်းၸႂ်လီလီငၢမ်းငၢမ်း။ ပေႃးဝႃႈမၢင်ၵေႃႉၼႆႉ ႁူဝ်ပႅတ်ႈၽႃႈ ၼႃႈပႅတ်ႈမွၼ် ၶူပ်းၸႂ်လႆႈၼႆႉ ၶူပ်းၸႂ်လႆႈၼႃႈ ၼႅင်ဢူၵ်းၼႅင်ၸႂ် တွင်ႇတႃႉၼႅင်ၸႂ် ႁဵတ်းၼႃႈမျၢတ်ႈၼႃႈႁႆႈ ၼမ်ႉတႃၶီ ၼမ်ႉတႃၽၼ် ၼမ်ႉတႃၶူမ် လႆၸိုမ်းတူၵ်း လႆၸိုမ်းတူၵ်း ၸႂ်တိတ်းလုၵ်ႈၵေႃႉၼၼ်ႉ ၸႂ်တိတ်းလၢၼ်ၵေႃႉၼႆႉ လိူဝ်ၸႂ်ၼႆယဝ်ႉၼႆ မေႃယၢဝ်းဢယၢမ်းလႆႈၼႆႉ ၵေႃႈလႆႈၼမ်ႉမိၵ်ႈ ပေႃးမႃးၵူႈလၢႆးၵေႃႈလႆႈ ပေႃးၵႂႃႇတူင်ႉငရၢႆး ႁၼ်ပဵဝ်ၽႆး ပေႃးၵႂႃႇပဵၼ်ပိတုပိတႃႇ ႁၼ်ႁၢင်ႈလုၵ်ႈႁၢင်ႈသတ်ႉတဝႃႇ ပေႃးတေၵိူတ်ႇပဵၼ်သတ်ႉတဝႃႇၼၼ်ႉ ပႆႁၼ်မူ ႁၼ်မႃ ႁၼ်မႅင်း ပႆတူင်ႉငရၢႆး ႁၼ်ၼၢင်းတႃႉၵႃလမ် ၼၢင်းတႃႉၼၢင်းတွႆး ႁၼ်ၶုၼ်ၽီ ၸႃႇမွင်ငရၢႆးၼႆႉ ပႃးတင်းၸိူၵ်ႈလဵၵ်းလႅင်ႁဵတ်းၼႆႉ မႃးပျႃးပၼ်ၼႆႉ မႃးလိုပ်ႈယွပ်ႇလိုပ်ႈဢဝ် မႃးတီႉယွပ်ႉဢဝ် ဢဝ်တပ်ႉဢဝ်လႅဝ်း မႃးသပ်းမႃးၽၼ်းၸိူဝ်းၼၼ်ႉ ႁၼ်ၼႃႇ မီးၵူႈမဵဝ်းဢႃႈ။ ဢၼ်ႁဝ်းလႆႈၶႃႈၼႆႉ ႁၼ်သတ်ႉတဝႃႇ တူဝ်လဵၵ်ႉတူဝ်ယႂ်ႇၼႆႉၵေႃႈ ပေႃႇမႃးၵမ်းၼၼ်ႉၼႃႇ။ ပေႃးထိင်းၸႂ်လီလီၼႆတႄႉ မၼ်းၼမိၵ်ႈမၼ်းတေပေႃႇမႃးလၢႆးလီ။ ပေႃးႁဝ်းတေၵိူတ်ႇမိူင်းၽီမိူင်းသၢင်ၼႆၵေႃႈ ႁၼ်ပိၵ်ႉမၢၼ်ႇႁၢင်ႈႁေႃ ငိုၼ်းႁေႃၶမ်း ႁေႃသႅင် ၶိူင်ႈလူႇၶူဝ်းတၢၼ်း ႁၼ်ပိူၼ်ႈၶဝ်ၵႂႃႇ ၼႂ်းပွႆးၼႂ်းလၢမ်းၸိူဝ်းၼၼ်ႉၼႃႇ ႁၼ်ၼမိၵ်ႈလီၵေႃႈ ၵႂႃႇမိူင်းၽီ ၵႂႃႇၵိူတ်ႇမိူင်းၽႃႉမိူင်းၽီ ၵႂႃႇထိုင် ပေႃးထိုင်ၼိပ်ႉပၢၼ်ႇၼႆႉ ဢမ်ႇၽၼ်းႁၼ် ဢမ်ႇၽၼ်းႁၼ်သင် ၵွပ်ႈပိူဝ်ႈမၼ်းမီးၼမိၵ်ႈသင်ၼၼ်ႉ။ ၼိပ်ႉပၢၼ်ႇၼၼ်ႉ ပဵၼ်တီႈၵတ်းယဵၼ် ယုၵ်ႉၼမ်ႇယိမ်းယဵၼ်သေၵေႃႈ ဢမ်ႇမႃးၵိူတ်ႇမႃးတႄႇ မႃးပဵၼ်မႃးတၢႆထႅင်ႈ။ ၸိူင်ႉၼၼ်လႄႈ လၢတ်ႈၼႄႁေႃးပႄႇ တေႇသၼႃႇၵၼ်ၼႆႉၵေႃႈ ၶႅၼ်းတေႃႈၵဵပ်းထွမ်ႇဝႆႉ ၼႂ်းဢူၵ်းၼႂ်းၸႂ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်းၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလီလီသေ ဢွၼ်တွၼ်းသေၵဝ်ႇ မၢၵ်ႈမုၼ်းတုၼ်းတဝ်ႈ မၢၵ်ႈမီးလီ ပဵၼ်ၵႃႈလိၼ်သိူဝ်းသႃႇ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း မီးသိၼ်မီးထမ်း ႁႂ်ႈလႆႈတမ်းႁွတ်ႈ ဝဵင်းၶမ်းမႁႃႇၼိပ်ႉပၢၼ်ႇ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵႃႈၸူဝ်ႈပႆႇႁွတ်ႈ ဝဵင်းၶမ်းမႁႃႇၼိပ်ႉပၢၼ်ႇ တိုၵ်ႉၸုင်ႇသၼ်ႇယူႇၼႂ်းလေႃးၵ သၢမ်ပၢင်လူင်ၼႆႉၵေႃႈ ၵိူတ်ႇမႃးပဵၼ်ၵူၼ်း ပဵၼ်ၵူၼ်းလီ၊ ၵိူတ်ႇမႃးပဵၼ်ၽီလႄႈ ပဵၼ်ၽီထွတ်ႈၽီမျၢတ်ႈ ဢွင်ႇမႅင်ႇထၢင်ႇသႃႇ လီယူႇလူၺ်ႈ ဢႃႇယုဝၼ်ႇၼ သုၶ ပလ ပတိၽႃႇၼ ၸူဝ်းၵိင်ႇငႃး ပႃးပဵၵ်ႉဝႃႉ ပႄႉၸုင်ႇ ၵူႈၸိူဝ်ႉၵူႈမဵဝ်း ၵူႈသမ်ႇၵူႈပိူင် ႁႂ်ႈမီးႁူဝ်ၸႅင်ႈတႃၽၢႆ ပဵၼ်ၵူၼ်းဝႃႈငၢႆႈသွၼ်ငၢႆႈ။ ၵိူတ်ႇမႃးၸႃႉလႂ် ယႃႇပဵၼ်ၵူၼ်းဝႃႈယၢပ်ႇသွၼ်ယၢပ်ႇ ဝႆႉမႃးယႃႉ ပေႃႈလီမႄႈလီ ပေႃႈသူႇတူဝ်ၵွင်း မႄႈသူႇတူဝ်ၵွင်း ႁဵတ်းၵၢၼ်လီမီးမျၢတ်ႈ လီလွၼ်ႉလွၼ်ႉ သိုပ်ႇသိုပ်ႇသွၼ်ႉသွၼ်ႉၵၼ် ၵူႈၸၢတ်ႈၵူႈပၢၼ် တြႃးလီတြႃးမျၢတ်ႈ ဢၼ်ၽြႃးပဵၼ်ၸဝ်ႈသင်ႇသွၼ်ဝႆႉၸိူဝ်းၼၼ်ႉ ယႃႇပေလူင် ယႃႇပေလိုမ်း။ ဢုၵ်ႉၸႃႇသူႇတူဝ်ၵွင်းၸဵတ်းပႃး၊ ဝိသုတ်ႉထိၸဵတ်းပႃး၊ မင်ႇၵလႃႇတြႃး 38 ပႃး၊ ပေႃးထိပၵ်ႉၶိယႃႇတြႃး 37 ပႃး၊ ပႃႇရမီႇ 10 ပႃး ပဵၼ်မႃးၼႂ်းဢူၵ်း တူၵ်းမႃးၼႂ်းၸႂ် ၽႂ်ၽႂ်မၼ်းမၼ်း ၵူႈၵေႃႉၵူႈၵူၼ်း မီးတႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိၺ်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သၸ်ႉၸႃႇပႃႇရမီႇ ဢထိထႃႇၼပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ 30 ၸူဝ်ႈၵီႈတၢင်းမီး ပီႇယၢၼ်ႇတၢင်းၽၢၼ်ႇ လႄႈပႃးလႄႈၵၢင်ႉၵႆႇၵႆႇ မိူဝ်ႈၶႆႈၽႂ်တူဝ်လူတ်းသေႃး မၼေႃးသႂ်ႇၸိုၼ်ႈပၢင်ႇ ၵႃႈၸူဝ်ႈပႃႇရမီႇႁဝ်းၸဝ်ႈၶႃႈ ပႆႇပႄႉၸုင်ႇထူၼ်ႈ ၼႂ်းမုၼ်ၸွမ်း တႃႇၼ သီႇလ ၸႃႇၵ ပိၺ်ႇၺႃႇ ဝီႇရိယ ႁိရိ ဢေႃးတပ်ႉပ ၸင်ႇၸိုၼ်ႈၶဝ်ႈ ၸင်ႇငၢႆႈမႃးၵၼ် ၵွမ်ႉပေႃးဝႃႈ ပႃႇရမီႇႁဝ်းၸဝ်ႈၶႃႈ ပႄႉဝႃႈၸုင်ႇထူၼ်ႈယဝ်ႉ ႁႂ်ႈလႆႈမူၼ်ႈၸွမ်း ၶုၼ်ႁဵတ်ႇၸဵတ်းတၢၼ်ႇ ၶဝ်ႈဝႃႇၸႃႇၸႃႇၵႃႇ လႆႈၸပ်းၸွမ်းႁွမ်းပႆ ႁိူဝ်းလူင်ၵုင်ႇမၢင်ႇသၢင်းၽေႃး တေႃႇတတ်းလတ်းၼိူဝ်ၸွမ်ႁူဝ်ၼိပ်ႉပၢၼ်ႇ ႁွတ်ႈထိုင်မၵ်ႉၺၢၼ်ႇ ၽူႈၺၢၼ်ႇဢမၢၼ်ႇတီႈတဵင်ႈ ဝဵင်းသႅင်ဝဵင်းၶမ်း သူၼ်မၢၵ်ႇၶႃႈၶမ်း တီႈၵတ်းတီႈၼင်ႈၽႂ်မၼ်း သေၵမ်းလူၺ်ႈတႃႉၼေႃႈ။